ပႃၼဝ်ႈတူဝ်ၼိုင်ႈ ၼဝ်ႈတၢင်းသႃႉ ယွၼ်ႉၵူၼ်းၵေႃႉလဵဝ်သေ ဢဝ်ႁႅင်းၵၢၼ်တႆးႁဝ်းၶႃႈ ယၢပ်ႇၽိုတ်ႇၵိၼ်းၸႂ်မူတ်းယဝ်ႉၶႃႈ။ ၵမ်းၼႆႉ ပီႈၼွင်ႉႁဝ်းၶဝ်ဝႃႈ ၶၢဝ်ႇဝၢႆးလင် ၼၢင်းယိင်းတႆးၵေႃႉၼိုင်ႈ ၺႃးၶႃႈတၢႆ တီႈဝဵင်းၵဵင်းမႂ်ႇယဝ်ႉ ယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ၽၢႆႇၵူတ်ႇထတ်းႁၢဝ်ႈႁႅင်း တီႉၺွပ်းလႆႈႁႅင်းၵၢၼ်ၽိတ်းပၵ်းပိူင်မၢႆမီႈ တႃႇ 20 ၵေႃႉ ဝႃႈၼႆ။ မိူဝ်ႈၼႆႉ ဝၼ်းထီႉ 24 5 လိူၼ် ပီ 2026။ မိူဝ်ႈဝၼ်းထီႉ 22 5 လိူၼ် ပီ 2026 တီႈဝဵင်းၵဵင်းမႂ်ႇ မိူင်းထႆးၼၼ်ႉ ဝၢႆးသေ ၼၢင်းယိင်းတႆးၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၼၢင်းၶမ်းဢိင်ႇ ၺႃးပိူၼ်ႈၶႃႈႁႅမ်တၢႆ မူၵ်းဝႆႉၼႂ်းႁွင်ႈၼမ်ႉ ဢမ်ႇၼၼ် ၼႂ်းထၢင်ၽၢႆႇ တီႈၼႂ်းပွၵ်ႉသၼ်ၽီသိူဝ်ႉယဝ်ႉ။ ၸဝ်ႈၼႃႈတီႈပရိႁၢၼ် ၽူႈမီးပုၼ်ႈၽွၼ်းၶဝ် သွၵ်ႈတဝ် ၵူတ်ႇထတ်းႁၢဝ်ႈႁႅင်း ၵူၼ်းမီးတၢင်းၽိတ်း ဢၼ်ၶႃႈတၢႆၼၢင်းယိင်းတႆးၼၼ်ႉတႄႉ ဢမ်ႇတီႉၺွပ်းလႆႈသေတႃႉ သမ်ႉၵႂႃႇတီႉၺွပ်းလႆႈ ႁႅင်းၵၢၼ်ယၢၼ်မိူင်း ဢၼ်ဢမ်ႇထုၵ်ႇၸွမ်းပၵ်းပိူင်မၢႆမီႈၸိုင်ႈမိူင်း တႃႇ 20 ၵေႃႉၼႆယဝ်ႉ။ ၶၢဝ်ႇထႆးလၢႆလၢႆတီႈ တႅမ်ႈမွၵ်ႇၵႂႃႇဝႃႈ ယူႇတီႈၸဝ်ႈၼႃႈတီႈၶဝ် ဝၢင်းၽႅၼ်ၵၢၼ် ၽႃႉလၼ်ႉ တီႈသၼ်လွႆၽီသိူဝ်ႉ ဢၼ်မီးတီႈပွင်ႇဝႃႈ ၽႃႉလင် တီႈသၼ်လွႆၵၢပ်ႇမိူဝ်ႈ ဢၼ်ဝႃႈၼၼ်ႉသေ ၵူတ်ႇထတ်းၵူၼ်းၽိတ်းပၵ်းပိူင်မၢႆမီႈၸိုင်ႈမိူင်း ႁၢဝ်ႈႁႅင်းဝႃႈၼႆ။ ၼႂ်းဝၼ်းထီႉ 22 5 လိူၼ် ပီ 2026 ၼႆႉ ၽၢႆႇၵူတ်ႇထတ်း ႁိူၼ်းယေးတီႈယူႇ ဢၼ်မီးၵူၼ်းတၢင်ႇမိူင်း လၢၼ်ႉၶၢႆၶူဝ်းလႄႈ ဢွင်ႈတီႈၵူၼ်းႁဵတ်းၵၢၼ် 10 တီႈ ဢၼ်မီးၼႂ်းပွၵ်ႉသၼ်ၽီသိူဝ်ႉ လႆႈၵူတ်ႇထတ်း ၸႅတ်ႈႁႅင်းၵၢၼ်ယၢၼ်မိူင်း တႃႇ 150 ၵေႃႉသေ ၶႂ်ႈႁၢင်ႈမၢႆပိုၼ်းတူဝ်ဝႆႉ တင်းၼမ်တင်းလၢႆၼႆယဝ်ႉ။ ၼႂ်းၼၼ်ႉ တႃႇ 20 ၵေႃႉ လႆႈႁၼ်ပူၼ်ႉပႅၼ် မၢႆမီႈပၵ်းပိူင်မၢႆမီႈၸိုင်ႈမိူင်းလႄႈ ၸင်ႇလႆႈတီႉၺွပ်းဢဝ်တၢင်းၽိတ်းဝႆႉၼႆယဝ်ႉ။ ၼႂ်းၶဝ် 20 ၵေႃႉၼၼ်ႉ တႃႇ 15 ၵေႃႉ ႁဵတ်းၵၢၼ်မဵဝ်းဢၼ်ဢမ်ႇမီးသုၼ်ႇလႆႈႁဵတ်း၊ တႃႇသွင်ၵေႃႉ ဢမ်ႇၼႄလႆႈဝႂ်ႁႅင်းၵၢၼ်၊ တႃႇသၢမ်ၵေႃႉ ၶဝ်ၽိတ်းပၵ်းပိူင်မၢႆမီႈ၊ တႃႇ 20 ၵေႃႉၼၼ်ႉ ပႃးၵူၼ်းမိူင်းမၢၼ်ႈ 19 ၵေႃႉလႄႈ ၸၢဝ်းၶိူဝ်းၵႃႇလဵင်ႇ ဢမ်ႇၼၼ် ယၢင်းၽိူၵ်ႇ ၵေႃႉၼိုင်ႈၼႆယဝ်ႉ။ ၸၢႆးသူႉ ဢႃႇယုလႆႈ 46 ပီ ၸႃႇတိဝၢၼ်ႈႁႄႈ တီႈဝဵင်းမိူင်းၵိုင် ဢၼ်ၸဝ်ႈၼႃႈတီႈၶဝ်ထၢင်ႇထိူမ်ဝႃႈ ပဵၼ်ၵေႃႉဢဝ်ၼၢင်းၶမ်းဢိင်ႇတၢႆၼႆၼၼ်ႉ လႆႈၶၢဝ်ႇဝႃႈ ပၢႆႈမိူဝ်းမိူင်းတႆးယဝ်ႉလႄႈ ၸဝ်ႈၼႃႈတီႈထႆးၶဝ် လႆႈၵပ်းသၢၼ်ဝႆႉ တင်းၸဝ်ႈၼႃႈတီႈၽၢႆႇမိူင်းမၢၼ်ႈၶဝ် ႁႂ်ႈၸွႆႈသွၵ်ႈႁႃ တီႉၺွပ်းပၼ် ၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၶဝ်ၼႆယဝ်ႉ။ ၼၢင်းၶမ်းဢိင်ႇ ၵေႃႉဢၼ်လႆႈၺႃးဢဝ်တၢႆသမ်ႉ ပဵၼ်ၵူၼ်းဝၢၼ်ႈသေႃႉ ၸႄႈဝဵင်းမိူင်းသူႈ ၸိုင်ႈတႆးပွတ်းၸၢၼ်း။ ပၢင်ၸႃႇပၼမၼ်းၼၢင်း ၸတ်းႁဵတ်းဝႆႉတီႈ ဝတ်ႉၼွင်ဢူးပူဝ်းသူတ်ႇ ၸႄႈဝဵင်းသၼ်သၢႆး ၸႄႈတွၼ်ႈၵဵင်းမႂ်ႇသေ လႆႈပူၼ်ႉၶၢပ်ႈတူဝ်ၶဝ်ႈႁဵဝ်ႈ ၼႂ်းဝၼ်းထီႉ 23 5 လိူၼ် ပီ 2026 မိူဝ်ႈဝႃးၼႆႉၼႆယဝ်ႉ။ ၼႆႉၵေႃႈ ဢမ်ႇငၢႆႈငၢႆႈၶႃႈၼေႃႈ ပီႈၼွင်ႉတႆးၵေႃႉတႆးသဵဝ်ႇၶဝ်ၶႃႈၼႃႈ။ ၼွင်ႉၶဝ်တႆးၵေႃႉၶဝ် ၸိူဝ်းယူႇၼႂ်းပိုၼ်ႉတီႈၶႃႈၼေႃႈ ႁႂ်ႈလႆႈမေႃၾၢင်ႉယူႇၾၢင်ႉၵိၼ် သတိယူႇသတိၵိၼ်ၵၼ်ၵူႈၵေႃႉၶႃႈၼေႃႈ။ ယၢမ်းလဵဝ်ၼႆႉ ၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၶဝ် ဢမ်ႇပႂ်ႉၸပ်းၸွမ်းတၢင်းမဵဝ်းလဵဝ်ဝႆႉၶႃႈၼေႃႈ။ ၵႂႃႇၸွမ်းႁွင်ႈၸွမ်းႁၢင်ႈၼႆၵေႃႈ ၵူတ်ႇထတ်းႁၢဝ်ႈႁႅင်း တင်းၼမ်တင်းလၢႆၶႃႈၼႃႈ။ ၼႂ်းၶၼႃႇ ပႃၼဝ်ႈတူဝ်ၼိုင်ႈ ၼဝ်ႈတၢင်းသႃႉၼၼ်ႉၶႃႈၼေႃႈ ယွၼ်ႉၵူၼ်းၵေႃႉလဵဝ်သေလႄႈၼႆႉ ဢဝ်ၶဝ်ႈၶၢႆႉ ၸၼ်ႉပဵၼ်ႁႅင်းၵၢၼ်ယၢၼ်မိူင်းၼႆႉ ယၢပ်ႇၽိုတ်ႇၵိၼ်းၸႂ်ၸွမ်းၼၼ်ႉၶႃႈၼႃႈ။ ဢေႃႈၶႃႈ ၵမ်းလိုၼ်းသုတ်းၵေႃႈ ပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႇၶဝ် ၶႂ်ႈသင်ႇထိုင်ဝႃႈ ၸၼ်ႉပဵၼ်ႁႅင်းၵၢၼ်ယၢၼ်မိူင်းၶႃႈၼေႃႈ ႁႂ်ႈလႆႈမေႃသတိယူႇသတိၵိၼ် ၾၢင်ႉသတိယူႇသတိၵိၼ်ၵၼ် ၽႂ်မၼ်းသေၵမ်းၶႃႈၼေႃႈ။ ပေႃးလႆႈပဵၼ်မႃးၼႆႉ မၼ်းဢမ်ႇပဵၼ်မႃးလၢႆလၢႆၶႃႈၼေႃႈ မၼ်းသဵင်ႈငိုၼ်းၶႃႈၼေႃႈ။ ဢေႃႈၶႃႈ ၵမ်းလိုၼ်းသုတ်း ယွၼ်းသူးပၼ် ႁႂ်ႈလႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးလီပဵၼ်ၵႂႃႇ ၽႂ်မၼ်းၵူႈၵေႃႉၵူႈၵူၼ်း ၵူႈၸဝ်ႈၵူႈပႃး ၵူႈၶုၼ်ၵူႈၼၢင်းသေၵမ်းၶႃႈ။ မႂ်ႇသုင်တင်းမူတ်းတင်းသဵင်ႈၶႃႈ။ ၵဵပ်းသိုပ်ႇပိုၼ်ၽႄႈ ၶႃႈႁဝ်း ယွတ်ႈဢိၼ်း။